ၵိၼ်ၶဝ်ႈၽႂ် ပဵၼ်ၸႂ်မၼ်ႈ ၵိၼ်ၵိၼ်ၶီႈၶီႈ ဢမ်ႇထုၵ်ႇၼီႈ တေၵႂႃႇမိူင်းလႂ်။ ၵိၼ်ယဝ်ႉဢမ်ႇပတ်ႉတီႈ ထုၵ်ႇၼီႈတေႃႇပေႃးတၢႆ။ ၵိၼ်လီလီ ၼုင်ႈလိူမ်ႇလိူမ်ႇ မၢၵ်ႇဢိုၼ်ၵိူမ်ႇႁၢမ်ႈၵိၼ်။ ၵိၼ်လူင်ဢမ်ႇပီႈ ႁႅင်လူင်ဢမ်ႇမီး။ ၵိၼ်ဢိတ်းဢိတ်း ၼုင်ႈဢေႇဢေႇ လႆႈပွင်ႇတေပွႆႇလူင်။ ၵိၼ်ဢေႇဢေႇ လူႇႁႅင်ႈႁႅင်ႈ ပိူၼ်ႈႁၵ်ႉပႅင်းၵူႈၵေႃႉ။ ၵိၼ်ပႃဢမ်ႇလိူၵ်ႈၵၢင်ႈ ၸၢင်ႈၸူၵ်ႉသိပ်းၵူင်ၶေႃးၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်း လူတူၺ်းၸွမ်း တိတ်းတၢမ်းၸွမ်း ၸွႆႈၵၼ်သိုပ်ႇသၢၼ် မၵ်ႉႁူဝ်ၸႂ် ၵွပ်ႈပိူဝ်ႈတဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး လႆႈၸႃႇၵ ၸႅၵ်ႇမႅင်ႇၽႄ ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ႁႂ်ႈလႆႈထွမ်ႇလႆႈငိၼ်း လႆႈဢုပ်ႇလႆႈဢူဝ်း ၸူဝ်းၵၼ်သိုပ်ႇသၢၼ် တိုဝ်းၵမ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၵိုၵ်းငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈမႃး ႁူဝ်ပွင်းပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ။ ၼင်ႇႁိုဝ် ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး မေႃဢုပ်ႇမေႃလၢတ်ႈ မေႃထွမ်ႇမေႃငိၼ်း မေႃဢုပ်ႇမေႃဢူဝ်း မေႃၸူဝ်းၵၼ်သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ပီႇၸေႇဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ တီႈငဝ်းၶဝ် ၼႃႇလီႇၵွင်မွင်းယၢမ်းမျၢတ်ႈမႃး ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်းၼင်ႇၼႆၵေႃႈ ထိုင်ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇငိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉၼွင်ႉလႄႈပီႈၵေႃႈယဝ်ႉ မိတ်ႈသူၺ်ႇပီႈၼွင်ႉဢူၺ်းၵေႃႉတႆးသေႇလီၵေႃႈယဝ်ႉ ၸွမ်းထွမ်ႇၸွမ်းငိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်းယူႇတၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈဢေႃႈ။ ၸွမ်းထွမ်ႇၸွမ်းငိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်းသေလႄႈ မၢၵ်ႇႁူဝ်ၸႂ်ပီႈၼွင်ႉတႆး ၶႅၼ်းတေႃႈ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉဢူၺ်းၵေႃႉတႆးသေႇလီ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ်ပိုၼ်ၽႄ လွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ပီႈၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆး ၶွင်ပူႇၶွင်ၼၢႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ၼဵၵ်းတိတ်းတၢမ်းဝႆႉ တီႈလႅင်းၾဵတ်ႉပုၵ်ႉ တႆးထႆး 198 တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PANKAO ၶႃႈ။ ၸွမ်းၼဵၵ်းတိတ်းတၢမ်းဝႆႉ ယႂ်ႇယႂ်ႇၼမ်ၼမ် ၸိူဝ်းၸႃႉပဵၼ် ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ႁဝ်းၶႃႈ မေႃၼဵၵ်း မေႃပိုတ်ႇ မေႃၽုၺ်ႇၵေႃႈ ႁႂ်ႈလုၵ်ႈလၢင်းလုၵ်ႈလၢၼ် ၼဵၵ်းတိတ်းတၢမ်းဝႆႉပၼ်သေလႄႈ ၼဵၵ်းၸွမ်းထွမ်ႇၸွမ်းငိၼ်း ၸွမ်းထွမ်ႇလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၸွမ်းၵၼ်လႆႈၵူႈမိူဝ်ႈၵူႈဝၼ်း ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ပိူဝ်ႈဝႃႈပဵၼ်ဝၼ်းၽိတ်ႈ ၶဝ်ႈၼႃႇလီႇၵွင်မွင်းယၢမ်းမႃး တေလႆႈငိၼ်းသဵင်ၵွင်ႇသဵင်မွင်း ၽိင်ႈထုင်းပၢႆးမွၼ်း တၢင်းႁၢင်ႈလီၶိူဝ်းတႆးႁဝ်းၶႃႈ ၸွမ်းၵၼ်လေႃႇမူၼ်ႈတူၼ်ၸႂ်ပၼ် ၵူႈတီႈၵူႈတၢင်း မွင်တီႈမွင်တၢင်းၵေႃႈ မီးပၢင်ပွႆး ပိူၼ်ႈႁွင်ႉဝႃႈ သူင်ႇပီၵဝ်ႇ ႁူမ်ၸူမ်းႁပ်ႉတွၼ်ႈပီမႂ်ႇတႆး သၵ်ႉၵရဵတ်ႈပီတႆး 2118 ၼႆႉ တေသုတ်းသဵင်ႈ ၼႂ်းဝၼ်းၸၼေႇ ဝၼ်းသဝ် တီႈ 30 ၼႂ်းဝၼ်းမိူဝ်ႈၽုၵ်ႈယဝ်ႉၶႃႈ။ ပေႃးတၼင်းၼူၺ်ႇ ဝၼ်းတိတ်ႉ တီႈ 1 တေငဝ်ႈၶဝ်ႈၼႂ်းလိူၼ်ႁူၺ်ႈတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၵေႃႈ တေလႆႈႁူပ်ႉထူပ်းၺႃး လိူၼ်ၸဵင်မႂ်ႇ ၶိုၼ်ႈ 1 ၶမ်ႈ တေငဝ်ႈၶဝ်ႈၼႂ်းသၵ်ႉၵရဵတ်ႈပီမႂ်ႇတႆး 2119 ၼႆႉ။ ပေႃးၸိူင်ႉၼင်ႇၼၼ်ၵေႃႈ လေႃႇမူၼ်ႈတူၼ်ၸႂ်ပၼ် ၼမ်ႉၵႂၢမ်းပုၵ်ႉတီႈ 1 လိူၼ်ၸဵင်ပီမႂ်ႇတႆး ၼမ်ႉၵႂၢမ်းၶွင်ၼၢင်းမူဝ်သႂ်ႁိူင်း ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼမ်းဝႆႈၶႃႈ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ၶွပ်ႈၶုၼ်မုၼ်တၢင်ႇၵေးၸူး ယႂ်ႇယႂ်ႇၼမ်ၼမ် ၵၼ်ႇတေႃးတေႃႇ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃးႁဝ်းၶႃႈ ၵူႈတီႈၵူႈတၢင်းဢေႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၸူမ်းသိူဝ်းၸွမ်း ၸိူဝ်းၸႃႉ လႆႈတေႃႉငိုၼ်းၶမ်းပီႇၸေး ဢုၸႃႇပီႇၸေး ၶဝ်ႈႁိူၼ်းၶဝ်ႈယေးၵၼ် လႆႈသိုဝ်ႉသႅင်သိုဝ်ႉၶမ်း သိုဝ်ႉလူတ်ႉလႃးၵႃးၶီႇ သိုဝ်ႉတီႈလိၼ်တီႈႁိူၼ်းတီႈယေးၵၼ်သေလႄႈ ပၢႆပေႃး ၸိူဝ်းၸႃႉဝႃႇသၼႃႇထိုၵ်ႇၵုသူဝ်ႇထိုင် လႆႈၵႂႃႇၽိတ်ႈပၢင်းပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ လႄႇလႂ်ပၢတ်ႇလႂ် ယုၵ်ႉတူဝ်ယွတ်ႈၶိင်း တင်းယိင်းလႄႈၸၢႆး ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် လႆႈပႃးၵၼ်ၵႂႃႇၽိတ်ႈပၢင်းပူႇၸေႃႇ ၵႃႇထႃႇတႄႉတႄႉ ၵႃႇထႃႇတူဝ်တႅမ်ႈ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ ၽိတ်ႈပၢင်းပူႇၸေႃႇ မႃးၵူဝ်းၵႂၢႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တေႁိူဝ်ႈႁိူင်းပိူင်းသႂ် တူၵ်းယူႇၸွမ်းဝၢၼ်ႈမိူင်းလႂ် ၽႃႇသႃႇလႂ် ၼႃႈၵၢၼ်လႂ်သေတႃႉၼႆၵေႃႈ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တေဢမ်ႇဝဝ်းတေဢမ်ႇမွင် တူၵ်းထွင်ႇဝၢၼ်ႈမိူင်းလႂ် ႁႂ်ႈဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၼႂ်းမိူင်းၶူင်းၵၢင်လေႃးၵ တေလီတေၵျႃႉ ႁႂ်ႈပိူၼ်ႈမျႃႉထွင်မျွၵ်ႉပၼ် တၢင်းယူႇလီမၢၵ်ႈမီးသေလႄႈ ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၼ်ၶိုၼ်ႈ ႁႂ်ႈမီးတၢင်းၸိုၼ်ႈသႃႇ ႁႂ်ႈမီးတၢင်းသႃႇယႃႇသိူဝ်းၸႂ် ၶမ်ႈၼႂ်ဢမ်ႇလႆႈၸွၼ်ၵိၼ်ၸွၼ်ယူႇ ဢမ်ႇတူၵ်းတၢင်းယၢပ်ႇတၢင်းၽၢၼ် ဢမ်ႇတူၵ်းတၢင်းယၢပ်ႇတၢင်းၵိၼ်း မိူဝ်ႈၼႆႉ ၽႂ်ၸပ်းတဵၼ်းတႆႈ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈဢေႃႈ။ လႅမ်မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၼႂ်းဝၼ်းမိူဝ်ႈၼႆႉ သူးတွင်းတိူင်ႇၼင်ႇ သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း တေဢမ်ႇၽိတ်းပိူင်ႁိူင်းၵိူင်း ၼႂ်းမၢႆမီႈဝၢၼ်ႈမိူင်း တေဢမ်ႇၽိတ်းပိူင်ႁိူင်းၵိူင်း ၼႂ်းၶေႃႈပိၼ်ႇၸသီႇလႁႃႈပႃး တၢင်းၵဵဝ်ႇၸႃးႁဝ်းၶႃႈၼၼ်ႉ ၼင်ႇႁိုဝ်တေႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၼ်ၶိုၼ်ႈသေလႄႈ ၺႃးၼႃႈၵၢၼ်တီႈလီ ပေႃႈလဵင်ႉမႄႈလဵင်ႉတီႈလီလီယဝ်ႉ ၼင်ႇႁိုဝ်ႁဝ်းတေႁွမ်သိမ်းငိုၼ်းၶမ်း တေတႄႇတင်ႈ ၵေႃႇတင်ႈ ပူၵ်းတင်ႈ ႁႃငိုၼ်းၶမ်း ဢုတ်ႉၸႃႇပိတ်ႉၸေး တင်းၽူဝ်တင်းမေး ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ႁဵတ်းႁၢင်ႈသၢင်ႈပွင်ဝႆႉ ပၼ်လုၵ်ႈပၼ်လၢင်း ႁႂ်ႈလုၵ်ႈလၢင်း မေႃမႃးသိုပ်ႇသၢၼ်တိုဝ်းၵမ်ဢဝ် ၶိူဝ်းပေႃႈၶိူဝ်းမႄႈ ဢုတ်ႉၸႃႇပိတ်ႉၸေး ပၢၼ်ပဵၼ်ၵူၼ်း မိူဝ်ႈၼႆႉ သူးတွင်းထိုင် ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃးၸိူဝ်းၸႃး တွင်ႈထၢမ်ဢေႃႈ။ တီႈတေတႆႈပႅတ်ႈၵၼ် ဢီႈသင် ၵူႈသမ်ႇၵူႈလွင်ႈ တုၵ်ႉၶတူဝ် တုၵ်ႉၶၸႂ် တုၵ်ႉၶဢၼ်လႂ် တီႈႁဝ်းဢမ်ႇလူဝ်ႇ တုၵ်ႉၶတီႈပဵၼ်ဢၵုသူဝ်ႇဢပျတ်ႈ ၽွင်းယၢမ်း 365 ဝၼ်း လိူၼ်တင်း 12 ႁူၺ်ႇ ဢမ်ႇဝႃႈဝၼ်းလႂ်ဝူင်ႈလႂ်ၵေႃႈယဝ်ႉ တီႈႁဝ်းႁဵတ်းဢမ်ႇတေႃႇၵေႃႇဢမ်ႇမၢၼ်ႇ သၢင်ႈဢမ်ႇတၼ်း ယၢၼ်ဢမ်ႇၶိုၼ်ႈ ဢမ်ႇမီးတၢင်းၸိုၼ်ႈသႃႇ ဢမ်ႇမီးတၢင်းသႃႇယႃႇသိူဝ်းၸႂ် ဢၼ်လႂ်တီႈႁဝ်းဢမ်ႇမီးတၢင်းၼႃႇလူဝ်ႇ တီႈပဵၼ်ဢၵုသူဝ်ႇဢပျတ်ႈ တီႈမႃးသၢၼ်ၶတ်းတၢင်းလီတၢင်းမျၢတ်ႈ ၼႂ်းပၢၼ်ပဵၼ်ၵူၼ်းႁဝ်း မိူဝ်ႈၼႂ်းၽွင်းယၢမ်း သၵ်ႉၵရဵတ်ႈပီတႆး 2118 ၼီႈပူၼ်ႉမႃးၼၼ်ႉ ႁဝ်းၶႃႈတေဢမ်ႇႁႂ်ႈမၼ်းၸွမ်းၵႂႃႇ ၼႂ်းသၵ်ႉၵရဵတ်ႈပီတႆး ပီမႂ်ႇ 2119 ၼီႈၼႆၵေႃႈ ၶတ်းၸႂ်ၶတ်းသီ သုၵ်ႈသူၺ်ႇလၢင်ႉပႅတ်ႈ ၼႂ်းဝၼ်းၸၼေႇ ဝၼ်းသဝ် တီႈ 30 ၼႂ်းဝၼ်းလိူၼ် 12 လပ်း လိူၼ် 12 လွင်ႈ 15 ၶမ်ႈ ၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈ။ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း။ ၸိူဝ်းၸႃႉပဵၼ်ထဝ်ႈဝၢၼ်ႈထဝ်ႈၼႃး ၵၢင်ၼႂ်တေၵႂႃႇၵၢၼ်ၵႂႃႇၵျွင်း ႁဝ်းၵေႃႈတႆႈၵၢင်ၶမ်ႈ။ ၸိူဝ်းၸႃႉပဵၼ်ၼုမ်ႇႁၢႆးၸၢႆးယိင်း ပဵၼ်မၢဝ်ႇပဵၼ်သၢဝ် မီးတႆးၵေႃႉတႆးသေၼမ် လူဝ်ႇၵႂႃႇလႄႇပွႆးလႄႇလၢမ်း ပႃးလုၵ်ႈလၢင်းလုၵ်ႈလၢၼ် ၵႂႃႇပိုတ်ႇၽုၺ်ႇတႃ ႁႂ်ႈႁူႉၽိင်ႈထုင်းတၢင်းႁၢင်ႈလီ ၵၢၼ်သူင်ႇပီၵဝ်ႇ ႁူမ်ၸူမ်းႁပ်ႉတွၼ်ႈပီမႂ်ႇတႆး ႁဝ်းၶႃႈၵေႃႈ တႆႈၵၢင်ၼႂ်ၵၼ်ၵေႃႈလႆႈ။ တႃႇတီႈတေလွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈ ၼႂ်းဝၼ်းၸၼေႇ ဝၼ်းသဝ် တီႈ 30 ၼႂ်းဝၼ်းမိူဝ်ႈၽုၵ်ႈၼႆႉ ယႃႇပေလႆႈၵၢတ်ႇလႆႈၵျႃႉ။ ၼင်ႇႁိုဝ် တၢင်းတုၵ်ႉၶယၢပ်ႇၵိၼ်း ၵူႈသမ်ႇၵူႈလွင်ႈ သပ်ႉပတုၵ်ႉၶ သပ်ႉပၽယႃ သပ်ႉပဢၼ်ႇတရႃႇယႃ သပ်ႉပၶႁႃ သပ်ႉပဢုပတ်ႉထဝေႃး ဝိၼႃႇသၼ်ႇတု ႁႂ်ႈဝိၼၢတ်ႈၵၢတ်ႇၵၢင်းၵႂႃႇၵႆၵႆ ပႆလိၵ်ႉလိၵ်ႉ မိုၼ်ႇၸူဝ်ႈယၼ် သႅၼ်ၽွမ်ယူဝ်ႇၸၼႃႇ ၼင်ႇႁိုဝ်ႁဝ်းၶႃႈတေလႆႈပဵၼ်တၵႃႇလီတၵႃႇမျၢတ်ႈ ႁဵတ်းမႃးႁႃလႆႈ ၼင်ႇႁိုဝ်ႁဝ်းၶႃႈၼၼ်ႉတေလႆႈ မီးၵၢမ်ႇၸတႃႇဝႃႇသၼႃႇ ယူႇလီမၢၵ်ႈမီး လႅၵ်ႈလၢႆႈတၢင်းပဵၼ်ယူႇ ၼႂ်းၵၢၼ်လႅၵ်ႈလၢႆႈ လီသီဢွၼ်တွၼ်းသေၵဝ်ႇ ၼႂ်းၽွင်းယၢမ်းလႅၵ်ႈလၢႆႈ သၵ်ႉၵရဵတ်ႈပီတႆး 2118 ၼီႈ ပဵၼ် 2119 ၼီႈ မိူဝ်ႈၽုၵ်ႈၼႆႉ ဢဝ်လွႆးပႅတ်ႈသဵင်ႈသဵင်ႈ ဢၼ်လႂ်တီႈႁဝ်းဢမ်ႇလူဝ်ႇၵေႃႈ သူးတွင်းတိူင်ႇ ယဝ်ႉၵေႃႈ ၸွင်ႇၵွႆႈၸႂ်ႉၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း တွင်းတဵဝ်းၸိၵ်းႁူဝ်ႁဝ်းလူင်း ဝၢႆႇၼႃႈၵႂႃႇတၢင်းတူၵ်း ႁိူၼ်းလႂ် တီႈယူႇလႂ် မီးၸၢၼ်းႁိူၼ်း ဢၢပ်ႇတီႈၸၢၼ်းႁိူၼ်း ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ။ ၼႂ်းဝၼ်းလိူၼ်လပ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တႆႈပႅတ်ႈၵၼ်မိူဝ်ႈၽုၵ်ႈၶႃႈ။ ယဝ်ႉၵေႃႈ တႆႈဢဝ်ၶိုၼ်းလိူၼ်ၸဵင်မႂ်ႇ ၶိုၼ်ႈ 1 ၶမ်ႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 1 ၼၼ်ႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၼႃႈႁိူၼ်းလဵဝ်ၵၼ် တႅမ်ႈၼႃႇမၸိုဝ်ႈသဵင်ၵူႈၵေႃႉၵေႃႉ တႅမ်ႈတဵဝ်းပၢႆတဵၼ်းၵႂႃႇတၢင်းငဝ်ႈတဵၼ်း။ ဝၼ်းၼၼ်ႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 29 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 12 လွင်ႈ 14 ၶမ်ႈ။ မိူဝ်ႈၼႆႉပဵၼ်ဝၼ်းၽိတ်ႉ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း။ မိူဝ်ႈၼႆႉပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ပေႃးပဵၼ်လိူၼ် 12 ဢမ်ႇဝႃႈ 12 မႂ်ႇ 12 လွင်ႈ ၵေႃႈပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ။ ပေႃးပဵၼ်လိူၼ် 12 ပိူၼ်ႈဢမ်ႇလႄႉၵၼ် တီႈၸႃႉႁဵတ်းႁႅင်း ႁူပ်ႉထူပ်းၺႃး ၼႂ်းလုၵ်ႈဝၼ်းဢင်းၵႃး။ ၵူၺ်းၼႃႇ မိူဝ်ႈၼႆႉတႄႉ ဢူဝ်ႈ ပဵၼ်ဝၼ်းၵေႃႈလီ ၶမ်းၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ပဵၼ်ဝၼ်းမူၼ်ႈဝၼ်းပျေႃႇ ဝၼ်းယုမ်ႉဝၼ်းၶူဝ်ၶႃႈဢေႃႈ မိူဝ်ႈၼႆႉၼေႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ ၸိူဝ်းၸႃႉဢမ်ႇလီ တီႈၸႃႉႁဵတ်းႁၢင်ႈသၢင်ႈပွင်ၼၼ်ႉတႄႉ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီတီႈၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းသေလႄႈ ယုၵ်ႉၵေႃႈၶိတ်းတူၵ်းသႂ်ႇၼင်ႇပၢတ်ႇသွင် ၸိုဝ်ႈၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ၶႃႈ ဢမ်ႇပဵၼ်ပုၼ်ႈၽွၼ်းလီႁဝ်းဢေႃႈ။ ယုၵ်ႉၶၢႆႉၵႂႃႇ ၼႃႈၵၢၼ်ယုပ်ႈယွမ်းဝႃႈ ၽူဝ်မေးမေႃးမေးၵၼ်ဝႃႈ ၵမ်းၵေႃႉၼၼ်ႉယူႇလီ ၵေႃႉၼၼ်ႉယူႇလီဝႃႈ ၵမ်းၵေႃႉၼၼ်ႉဢဝ်တၢင်းၶီမႃးပၼ်ဝႃႈ ၽူဝ်မေးမေႃးမေးၵၼ်ယူႇ ၵူႈၶမ်ႈၵူႈၼႂ်ဝႃႈ ၼၼ်ႉၼေႃႈ ပိူၼ်ႈဢမ်ႇလီယုၵ်ႉၶၢႆႉ ဝၼ်းတီႈယုၵ်ႉၶိတ်းတူၵ်းသႂ်ႇ ၼင်ႇပၢတ်ႇသွင် ၸိုဝ်ႈၵႃႇလၵိၼီႇယုၵ်ႉ ပိူၼ်ႈဢမ်ႇလႄႉၵၼ်ယုၵ်ႉၶၢႆႉတီႈယူႇတီႈၵိၼ်။ မၢင်ၵေႃႉယူႇတီႈၵဝ်ႇ ၶိုၼ်ႈယႂ်ႇတူဝ်ႈတွၼ်းၼႃႇ ဢူဝ်ႈ ငိုၼ်းၶမ်းဢုတ်ႉၸႃႇပိတ်ႉၸေး လိူဝ်ၵိၼ်လိူဝ်ၸႂ်ႉယူႇတႃႇသေႇ ၶၢႆႉၵႂႃႇတီႈမႂ်ႇ ပဵၼ်ဢၼ်ယုပ်ႈယွမ်းယူႇတိၵ်းတိၵ်း ၵမ်းလႆႈၶၢႆၶမ်းဢႃႈ ၵမ်းလႆႈၶၢႆတီႈဝႃႈ လႆႈၵိၼ်ၵုသူဝ်ႇၵဝ်ႇဝႃႈ ၸႃႉၸိူဝ်းၼႆႉ တႃႇတီႈတေလႆႈႁဵတ်းၵုသူဝ်ႇမႂ်ႇ ပေႃးဢမ်ႇမီးႁေပွၵ်ႈ ၼၼ်ႉလူး။ ပေႃးၸိူင်ႉၼင်ႇၼၼ် ဢမ်ႇပဵၼ်ပုၼ်ႈၽွၼ်းလီ လွင်ႈၶၢႆႉတီႈယူႇတီႈၵိၼ်မိူဝ်ႈၼႆႉ လီငိူင်ႉဝႄႈဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီတီႈၸႃႉၶၢမ်ႇသၢင်ႇ ယၢပ်ႇၸၢင်ႇ ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ဢမ်ႇမႃး မိူဝ်ႈၼႆႉပဵၼ်ဝၼ်းၽီၵိၼ်မႃႉဢေႃႈ ဢမ်ႇလီတီႈၸႃႉသိုဝ်ႉမႃႉမႃးလဵင်ႉ။ ၸႃႉၸိူဝ်းၼႆႉ လီငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ။ တႃႇပုၼ်ႈၽွၼ်းတၢင်းႁိုင် ပိုင်ႈသႂ်ႇၽႃႉတီႈသႅင်ႇ ၶိတ်းတူၵ်းသႂ်ႇၼင်ပၢတ်ႈသွင် ၼင်ပၢတ်ႈၵူပ်ႉ ပဵၼ်ပုၼ်ႈၽွၼ်းလီဢေႃႈ။ ၶိင်ႇၼႃႇလီႇၵွင် မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ပၢတ်ႈႁူၵ်းပႃး ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇယဝ်ႉ တေလႆႈပေႉယၢၼ်သူႇ ၽႂ်မီးလွင်ႈၶေႉၶဵင်ႇ သူးတွင်းတိူင်ႇမိူဝ်ႈၼႆႉၶႃႈ ပဵၼ်ပုၼ်ႈၽွၼ်းလီၼႃႇၼေႃႈ။ မိူဝ်ႈလႆႈတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၶႃႈ။ လွင်ႈၽုၵ်ႇသွမ်ႈ ဢူဝ်ႈ မိူဝ်ႈၼႆႉ ဢဝ်လုၵ်ႈဢဝ်ႁူၺ်ႇၶႅမ်ႉလီၼႃႇၶႃႈ။ ၽုၵ်ႇမၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမူင်ႈ မၢၵ်ႇလၢင်း မၢၵ်ႇမူႉ မၢၵ်ႇဝုၼ်ဝႃႈ တေၸႃႉသႂ်ႇၽုၼ်ႇသႂ်ႇပုၺ်ဝႃႈ ၶႅမ်ႉၼႃႇလွင်ႈၼႆႉ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မႂ်ႇ ႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၼႃႇၶႃႈ။ မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈ ဢူဝ်ႈ တေႃႇငိုၼ်းၶမ်း ဢုတ်ႉၸႃႇပိတ်ႉၸေး ၶဝ်ႈႁိူၼ်းၶဝ်ႈယေး ဢူဝ်ႈ မွင်ၵေႃႉတိုၵ်ႉလႆႈမၢတ်ႈလဵဝ် ပေႃႈၸေးလေး တိုၵ်ႉလႆႈမူးလဵဝ်ၶႃႈ။ မွင်ၵေႃႉလႆႈၼိုင်ႈၵျၢပ်ႈဢေႃႈ မိူဝ်ႈၼႆႉ မွင်ၵေႃႉလႆႈသွင်ၵျၢပ်ႈ ဢူဝ်ႈ မိူဝ်ႈၼႆႉ ဢဝ်မႃးသႂ်ႇထႅင်ႈၼိုင်ႈၵျၢပ်ႈ ပဵၼ် 10 ၵျၢပ်ႈပၢႆဝႃႈ ပေႃႈၸေးလေး။ ပဵၼ်ဢၼ်ၸူမ်းသိူဝ်းၸွမ်း ႁဝ်းသိုဝ်ႉၶမ်ၼႆႉ ပႅၵ်ႉသမ်ႉဝႃႈ ၵႃႈၶၼ်မၼ်း မၼ်းတေတူဝ်းတွၼ်းၵႂႃႇၼႃႈ ၵူၺ်းၼႃႇဝႃႈ ၵႃႈၶၼ်မၼ်းတူဝ်းတွၼ်း မိူၼ်ႁဝ်းလႆႈသိုဝ်ႉတီႈလိၼ်ဝႆႉ တီႈလိၼ်ၼၼ်ႉ ၵႃႈၶၼ်မၼ်းတူဝ်းတွၼ်းယႂ်ႇလူင်ၼႃႇ ၼႂ်းႁူဝ်လိူၼ်ႁူဝ်ပီမၼ်း ၵူၺ်းၼႃႇဝႃႈ ပေႃးႁဝ်းတေၶႂ်ႈၶၢႆၶိုၼ်းမႃး မၼ်းတေလႆႈၸႂ်ႉၶၢဝ်းယၢမ်း ၵူၺ်းၼႃႇ ပေႃးပဵၼ်ၶမ်းၼႆႉ ႁွမ်သိမ်းလႆႈၼမ်ယဝ်ႉ တေၵႂႃႇသိုဝ်ႉၵႃးဝႃႈ လူဝ်ႇၵႂႃႇသိုဝ်ႉတီႈလိၼ်ဝႃႈ လူဝ်ႇၵိုင်ႉၵၢင်ႉၼႅတ်ႈၸႂ်ႉငိုၼ်း လူဝ်ႇၶႂၢၵ်ႈတၢင်းမၢၵ်ႈမီးဝႃႈ ပၢတ်ႈၼႆႉ ဢမျၢတ်ႈမၼ်းတေၼမ် တေဢဝ်ၶမ်းႁဝ်းၵႂႃႇငၢမ်ႇၵႂႃႇၵမ်ႉဝႆႉဝႃႈ မၼ်းၽႂ်းၼႃႇလူး ပေႃးပဵၼ်ၶမ်း ပီႈၼွင်ႉႁဝ်းၶႃႈၼေႃႈ။ ႁွပ်ႇဢဝ်ၶမ်းလႅၼ်ႈၶဝ်ႈၵႂႃႇၼႂ်းသႅင်ႇၶမ်း ၵႅပ်ႉလဵဝ်ၵေႃႈ လႆႈငိုၼ်းဢွၵ်ႇမႃးယဝ်ႉ ၼၼ်ႉၶႃႈယဝ်ႉ။ ၵူၺ်းၼႃႇဝႃႈ သိုဝ်ႉငိုၼ်းၵေႃႈယဝ်ႉ သိုဝ်ႉတီႈလိၼ်ၵေႃႈယဝ်ႉ လူတ်ႉလႃးၵႃးၶီႇၵေႃႈယဝ်ႉ ၶႅၼ်းတေႃႈႁဝ်း ပေႃးႁဝ်းဢမ်ႇမီးၵႂၢမ်းႁူႉ ပေႃးႁဝ်းဢမ်ႇမီးတၢင်းႁူႉတၢင်းမေႃ တၢင်းလႅတ်းသႅဝ်း ႁဝ်းဢမ်ႇတၼ်းပိူၼ်ႈ ႁဝ်းၵေႃႈတွင်ႈထၢမ်ဢဝ် ၵေႃႉတီႈပိူၼ်ႈပဵၼ်ယႃႇတိၵႃႇ သြႃႇသမႃး တီႈႁဝ်းၼပ်ႉယမ်ၵူဝ်းၵွႆႇ တိူင်ႇပၢင်ႇတွင်ႈထၢမ် တီႈၵႂႃႇတီႈမႃးႁေလႄႈ ယႃႇပေၵိုင်ႉၵၢင်ႉသိုဝ်ႉ။ ၶမ်းၵေႃႈ ႁႂ်ႈသိုဝ်ႉၼႂ်းသႅင်ႇ တီႈပိူၼ်ႈဢမႃႉၶၢမ်ႇပၼ် ၼမ်ႉၵတ်ႉၶွင်ၶမ်းၵႃႈႁိုဝ် ၼမ်ႉၼၵ်းၶွင်ၶမ်းၵႃႈႁိုဝ် ႁႂ်ႈပိူၼ်ႈဢွၵ်ႇၸရၢင်းဝႆႉပၼ်ႁဝ်းပႃး။ လူတ်ႉလႃးၵႃးၶီႇၵေႃႈ မိူၼ်ၵၼ်ၶႃႈ။ မွင်ၵေႃႉၵႂႃႇလၵ်ႉဢဝ်ၶွင်ပိူၼ်ႈမႃးၶၢႆပၼ်ႁဝ်းၼႄႇ ႁေႃႈၵႂႃႇတၢင်းၼၼ်ႉတၢင်းၼႆႉ ၵမ်ႉၺႃးပိူၼ်ႈတီႉပိူၼ်ႈယွပ်း။ မွင်ၵေႃႉလႅၼ်ဢဝ်တီႈလိၼ်ၶွင်ၵူၼ်းတၢင်ႇၵေႃႉ မႃးလႅၼ်ၶၢႆပၼ်ႁဝ်းၼႄႇ တီႈလိၼ်တီႈလဵဝ်ၵူၺ်း။ ဢူဝ်ႈ ၸဝ်ႈၶွင်မၼ်းမီးပဵၼ်ႁူဝ်ပၢၵ်ႇပုၼ်ႉ မၼ်းပဵၼ်ၼင်ႇၼႆဢေႃႈ။ ပေႃးၸိူင်ႉၼင်ႇၼၼ် ၼႂ်းမိူင်းၵူၼ်း မၼ်းမီးလိူၼ်ၵေႃႈ တေလႆႈမီးလၢဝ်ၶႃႈ၊ မီးလၢဝ်ၵေႃႈ တၵ်းတေလႆႈမီးလုၵ်ႈႁူၺ်ႇဝၼ်းၼေႃႈ။ ဢူဝ်ႈ မီးၵၢင်ၶိုၼ်းၵေႃႈ တေလႆႈမီးၵၢင်ဝၼ်း။ ၵူၺ်းၼႃႇဝႃႈ တီႈႁဝ်းၶႃႈယွၼ်းပိုၼ်ၽႄႈပျႃးၼႄပၼ် ၵူႈမိူဝ်ႈၵူႈဝၼ်း ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေမေႃလိူၵ်ႈမေႃယူၺ်း တေမေႃတူၺ်းႁၼ်ဝႃႈ တၢင်းႁဵတ်းတၢင်းသၢင်ႈ ပွင်ပၢၼ်ပဵၼ်ၵူၼ်းၼႆႉ ၼင်ႇႁိုဝ်ဝူတ်ႈၵၢမ်ႇတၢင်းတီႈဢမ်ႇလီ တေဢမ်ႇလႆႈၸွမ်းမႃး။ ၸေႇတၼႃႇႁဝ်းၶႃႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ဢမ်ႇလႆႈႁႅမ် ဢမ်ႇလႆႈငႅၼ်း ႁင်းၽႂ်လႂ်ဝႃႈ တေလႆႈႁဵတ်းၼင်ႇၼၼ် တေလႆႈႁဵတ်းၼင်ႇၼႆ ဢမ်ႇလႆႈဝႃႈ ပီႈၼွင်ႉႁဝ်းၶႃႈ။ မၼ်းယူႇတီႈဢလၢင်းၵုသူဝ်ႇၵဝ်ႇၽႂ်မၼ်း။ မွင်ၵေႃႉ ပၢၼ်ပဵၼ်ၵူၼ်း ပိူၼ်ႈဢိၼ်းဢၢၼ်းတီႈတေၵိူတ်ႇမႃး တႃႇတီႈတေမီးဝူတ်ႈမီးၵၢမ်ႇ ႁဵတ်းဝူတ်ႈႁဵတ်းၵၢမ်ႇ တၢင်းတီႈဢမ်ႇလီ တေႃႇဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း တေႃႇသြႃႇသမႃး တေႃႇတီႈၼပ်ႉယမ်ၵူဝ်းၵွႆႇ တေႃႇသႃႇသၼႃႇၼႆလႄႈ ၸႃႉၸိူဝ်းၼႆႉ ပိူၼ်ႈဢိၼ်းဢၢၼ်းတီႈတေၵႂႃႇမိူင်းငရၢႆး ပိူၼ်ႈတေဢိၼ်းဢၢၼ်းတီႈတေၵႂႃႇယူႇမိူင်းဢဝေႇၸိ ႁဝ်းၵေႃႈဢမ်ႇလႆႈဝႃႈႁင်းၽႂ်လႂ်။ ၵူၺ်းၼႃႇဝႃႈ မွင်ၵေႃႉတႄႉ ဢလၢင်းၵုသူဝ်ႇၵဝ်ႇပိူၼ်ႈၼမ်ၶႃႈ။ ပေႃႈမႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ဢွၼ်ၶဝ်ႈၵၢၼ်ၶဝ်ႈၵျွင်း ယူႇၵၢၼ်ယူႇၵျွင်း ဢွၼ်ၵူမ်ႈၵွမ်ႈၼွမ်းဝႆႈ ႁူႉၵုင်ႇပေႃႈၵုင်ႇမႄႈ ၼပ်ႉယမ်တေႃႇပေႃႈတေႃႇမႄႈ။ ၸႃႉၸိူဝ်းၼႆႉ လႆႈမႃးၵိလေႇၵႄႈၶႆမူၼ်ႉမႄးယဝ်ႉ။ ဝၼ်းမိူဝ်ႈၼႆႉ ႁဵတ်းဝႆႉထႃႈ၊ လိူၼ်ၼႆႉ ႁဵတ်းဝႆႉထႃႈ၊ ဝၼ်းတၢင်းၼႃႈ လိူၼ်တၢင်းၼႃႈ ပီတၢင်းၼႃႈ ပိူၼ်ႈတၵ်းလႆႈၸႂ်ႉၸၢမ်ႇ လႆႈယူႇၼိပ်ႉပၢၼ်ႇမိူင်းၵူၼ်း မီးတဵမ်ထူၼ်ႈ ၸေႉၸုင်ႇၸိမ်ႇ ဢၼ်လွင်ႈၵိၼ်လွင်ႈၼုင်ႈ လွင်ႈဝႆ လွင်ႈၵႂႃႇလွင်ႈပႆ ဢုတ်ႉၸႃႇပိတ်ႉၸေး ငိုၼ်းၶမ်း ၼႆၶႃႈယဝ်ႉ။ ၸိူဝ်းၸႃႉႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ၶေႃႈဢေႃးဝႃႇတတြႃး ပဵၼ်ပုၼ်ႈၽွၼ်းလီၼေႃႈ။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ယွၼ်းဢဝ်သႅင်ၾႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တီႈလႆႈၼပ်ႉယမ် ပုၵ်ႈၸေႃႇၵူဝ်းၵွႆႇၵၼ်ၶႃႈ။ မိူဝ်ႈၼႆႉၵေႃႈ တေႃႇၶဝ်ႈႁိူၼ်းၶဝ်ႈယေးၵၼ်ၼေႃႈ။ မွင်ၵေႃႉၵေႃႈ လႆႈလူတ်ႉလႃးၵႃးၶီႇ လႆႈၶီႇဢဝ်ဝႃႈ ၵႃးပေႃႈၸေးလေး မိူဝ်ႈပူၼ်ႉမႃးၼႆႉ ဢလူဝ်ႇလူဝ်ႇ မိူဝ်ႈၵေႃႉလဵၵ်ႉၼႆႉ ယူႇထၢင်ႇဝႃႈ ႁဝ်းၼႆႉ တေပိတ်းၽုၼ်ႇမုၵ်ႉလဵၼ်ႈ ယူႇၼႂ်းၵႄႈၵိဝ်ႇၵၢင်ဝၢၼ်ႈ ယႂ်ႇပဵၼ်လုၵ်ႈဢွၼ်ႇမႃးယဝ်ႉၵေႃႈ တေယႂ်ႇတေထဝ်ႈၵႂႃႇၼႂ်းဝၢၼ်ႈ ယူႇထၢင်ႇဝႃႈ ဝႃႇသၼႃႇ တေဢမ်ႇလႆႈၶီႇၵႃး တေဢမ်ႇလႆႈမီးလူတ်ႉလႃးၵႃးၶီႇ တေဢမ်ႇလႆႈမီးငိုၼ်းမီးၶမ်း မိူၼ်ၼင်ႇပိူၼ်ႈ။ ဢူဝ်ႈ ဝႃႇသၼႃႇမၼ်းထိုၵ်ႇမႃး ပေႃႈၸေးလေး လႆႈၶီႇၵႃးၶႃႈ ၵႃးၵေႃႈဢမ်ႇလႆႈၸိူဝ်းႁေပျႃးၶႃႈ။ ၼၼ်ႉယဝ်ႉ ပေႃးပဵၼ်ၼင်ႇၼၼ်ၵေႃႈ ယႃႇပေလိုမ်းၶႃႈ။ ၵၢၼ်လီၵွင်းမူးၵုသူဝ်ႇ ဝႃႇသၼႃႇ တေႁိူင်းပိူင်းသႂ်ၵႂႃႇၼႃႈ မွင်ၵေႃႉ တေလႆႈဢၢၼ်ႇႁူဝ်ပီၶႃႈ။ ၵၢမ်ႇၸတႃႇဝႃႇသၼႃႇႁဝ်း ၸွင်ႇတေလႆႈႁိူင်းပိူင်းသႂ် မွင်ၵေႃႉၵေႃႈ 3 လိူၼ် 6 လိူၼ်ၵေႃႈ လႆႈႁၼ်ဢၵျူဝ်းမၼ်းယဝ်ႉ။ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇထၢင်သဝ်း ယူႇၼႂ်းဝဵင်းၵဵင်းမႆႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်မႃးယဝ်ႉ။ လႆႈပူႇၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ပူႇၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇတႆႈၵူႈလိူၼ်လိူၼ် ငဝ်းလိူၼ် ၵၢင်လိူၼ် ပၢႆလိူၼ် လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ ႁဵတ်းႁႂ်ႈလႆႈပဵၼ် တၵႃႇလီတၵႃႇမျၢတ်ႈ လႆႈပွင်ၵၢၼ်လီ ၵွင်းမူးၵုသူဝ်ႇ ဢၼ်ဢူဝ်ႈပၼ်ပဵၼ်ၵူၼ်း လႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈဝႃႈ လႆႈသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇယူႇတႃႇသေႇ ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ဢမ်ႇၸႂ်ႈၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်ၶႃႈ။ ဝဵင်းၵဵင်းမႂ်ႇ တူၺ်းၶႃႈလူး ၵႂၢင်ႈယႂ်ႇတၢၼ်ႇလႂ် ၵိုၼ်းတၢၼ်ႇလႂ်။ ပေႃးၸိူင်ႉၼင်ႇၼၼ် မီးႁႂ်ႈပူႇၸေႃႇၵူဝ်းၵႂၢႆႇတီႈလဵဝ်ၵူၺ်း။ ပေႃးပဵၼ်တီႈၵျွင်း ၵေႃႈတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်ႉတီႈ 5 ႁွင်ႈတီႈ 5 ပူႇၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈ။ ပေႃးၽၢႆႇဢွၵ်ႇၶူဝ်မႄႈၼမ်ႉပိงၼေႃႈ ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း လွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင် ယူႇတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ။ ဢမ်ႇၼၼ် ပီႈၼွင်ႉၸွမ်တွင်း တၢင်းလွႆတဝ်ႇ တေၵႂႃႇတီႈႁွတ်ႇၵေႃႈလႆႈ ၵႂႃႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသီႇယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းပုၼ်ႉၼေႃႈ ပူႇၸေႃႇၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈလိမ်း မႄႈတႅင်ႇဢေႃႈ ၽိတ်ႈပၢင်းမိူဝ်းဝႆႉပၼ်ၸေႉၸုင်ႇယဝ်ႉၶႃႈ။ ၵႂႃႇတီႈမႄႈတႅင်ႇၶႃႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႉၵႂႃႇ ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃး ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇ ဝႃႈၼႂ်းၽွင်းယၢမ်းပီၵေႃးၸႃႇ 1386 ၶု ပီၼၵႃးငူးယႂ်ႇ ပဵၼ်ၽူႈမီးၼမ်ႉၵၢမ်ႇၶဵဝ် ၸတႃႇဝုတ်ႉၵၢမ်ႇဢူၼ်ပိူဝ်ႉ။ ပေႃးၸိူင်ႉၼင်ႇၼၼ် မိူဝ်ႈလႂ်ၼၵႃးဢမ်ႇပႆႇမိူဝ်း ငူးဢွၼ်ႇပႆႇမႃး ႁဝ်းလူဝ်ႇမီးတၢင်းၵျူဝ်းၸႃး တႃႇတီႈတေလႆႈတႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လွႆးၵဵဝ်ႇဢၼ်ၶဵဝ်ပိူဝ်ႉပႅတ်ႈ ၵူႈဝၼ်းလိူၼ်လပ်း မိူၼ်ၼင်ႇလိူၼ် 12 တေလပ်း ၼႂ်းဝၼ်းမိူဝ်ႈၽုၵ်ႈၼႆႉ ယႃႇပေလႆႈၵၢတ်ႇလႆႈၵျႃႉ။ ၵူၼ်းဝၼ်းသွၵ်ႉၵျႃႇ ပဵၼ်ၽူႈမီးၼမ်ႉၵၢမ်ႇၶဵဝ် ၸတႃႇဝုတ်ႉၵၢမ်ႇဢူၼ်ပိူဝ်ႉလႄႈ ၸိူဝ်းၸႃႉၵိူတ်ႇပီမႃႉၶၢမ်ႇ ၵေႃႉၵိူတ်ႇပီမႃ ၵေႃႉၵိူတ်ႇပီၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပေႉ လုၵ်ႈဝၼ်းသွၵ်ႉၵျႃႇ ၼုမ်ႇႁၢႆးၸၢႆးယိင်း ၼၢင်းပၢတ်ႈ ဢႃႇယုဢသၢၵ်ႈလႆႈ 24 25 ႁဝ်းပွင်ႇၸႅင်ႈလႅင်း ၼႂ်းတၢင်းပဵၼ်ယူႇ ၵၢမ်ႇၸတႃႇဝႃႇသၼႃႇ တူဝ်ၸဝ်ႈၵဝ်ႇဝႃႈ ႁဝ်းၼႆႉ ၵၢမ်ႇၸတႃႇဝႃႇသၼႃႇ တၢင်းၽူဝ်တၢင်းမေး ပေႉဝဝ်းပေႉမွင်ၼေႃႈ တူၵ်းထွင်ႇတၢင်းတီႈလႂ်ၵေႃႈ ပဵၼ်ဢၼ်ၼႃႈလဵၵ်ႉတႃလဵၵ်ႉ ၸႂ်လဵၵ်ႉၶေႃးၶူမ် ဢမ်ႇလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ မိူၼ်ၼင်ႇပိူၼ်ႈ ၶႂ်ႈၵိၼ်ပေႃးဢမ်ႇလႆႈၵိၼ် ၶႂ်ႈၼုင်ႈပေႃးဢမ်ႇလႆႈၼုင်ႈ ၶႂ်ႈလႄႇပေႃးဢမ်ႇလႆႈလႄႇ ၶႂ်ႈတႄႇပေႃးဢမ်ႇလႆႈတႄႇ တီႈၼင်ႈတီႈၵွၼ်း တီႈၼွၼ်းတီႈယူႇ တီႈၵိၼ်တီႈသဝ်း ပေႃးဢမ်ႇၸေႉၸုင်ႇမိူၼ်ၼင်ႇပိူၼ်ႈ။ ပေႃးၸိူင်ႉၼင်ႇၼၼ် လိူၼ်လပ်းၶိူဝ်းတႆးႁဝ်း ပိူၼ်ႈထိုင်လႄႇၵၼ် လွႆးၵဵဝ်ႇဢၼ်ၶဵဝ်ပိူဝ်ႉပႅတ်ႈၼင်ႇႁိုဝ် ဢၼ်တၢင်းတီႈႁၼ်တူဝ်ၵေႃႈ ယွမ်းႁၼ်တူဝ်ယဝ်ႉ တီႈမႃးသၢၼ်ၶတ်းႁႄႉပႅတ်ႈ ဢမ်ႇႁႂ်ႈၵၢမ်ႇၸတႃႇဝႃႇသၼႃႇႁဝ်း ဢမ်ႇႁႂ်ႈႁဝ်းမီးပိင်ႇၺႃႇၺၢၼ်ႇ တႃႇတီႈတေႁူပ်ႉထူပ်းၺႃး ၼႃႈၵၢၼ်တီႈလီ ၵူၼ်းတီႈလီ။ မွင်ပွၵ်ႈတီႈႁၼ်တူဝ် ပိူၼ်ႈမႃးသၢၼ်ၶတ်းပႅတ်ႈ၊ မွင်ပွၵ်ႈတီႈဢမ်ႇႁၼ်တူဝ် ပိူၼ်ႈမႃးသၢၼ်ၶတ်း ဢမ်ႇႁႂ်ႈႁဝ်းလႆႈႁူပ်ႉထူပ်းထိုၵ်ႇၺႃး တၢင်းၵျူဝ်းၸႃးႁဝ်းၶႃႈၼၼ်ႉ ထိုင်တူၵ်းယူႇၼႂ်းတၢင်းလပ်းသိင်ႇၽိတ်း။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း လိူၼ်လပ်း ပိူၼ်ႈထိုင်လႄႇၵၼ် တႆႈတဵၼ်းတႆႈဢၢင်ႇ တႆႈဢၢင်ႇတႆႈတဵၼ်း တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လွႆးၵဵဝ်ႇဢၼ်ၶဵဝ်ပိူဝ်ႉပႅတ်ႈသေလႄႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် ပေႃႈမၢၵ်ႇၶွၼ်ႇမၢၵ်ႇႁၢၼ် မႄႈမၢၵ်ႇၶွၼ်ႇမၢၵ်ႇႁၢၼ် ယၵ်ႉတူၺ်းငဝ်း လွႆးပႅတ်ႈ သုၵ်ႈသီ ၶတ်းသူၺ်ႇ လၢင်ႉပႅတ်ႈ ၼင်ႇႁိုဝ်တၢင်းတေဢမ်ႇလီ ၵူႈသမ်ႇၵူႈလွင်ႈ တေလႆႈလပ်းၵႂႃႇၸွမ်းသၢႆၾႆး တေလႆႈလႆၵႂႃႇၸွမ်းသၢႆၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် တီႈႁဝ်းလႆႈဢၢပ်ႇလွႆးပႅတ်ႈ ၼႂ်းဝၼ်းလိူၼ်လပ်း မိူဝ်ႈၽုၵ်ႈၼႆႉ လိူၼ် 12 လပ်း ဝၼ်းသုတ်းသဵင်ႈ သၵ်ႉၵရဵတ်ႈပီတႆး ယႃႇပေလႆႈၵၢတ်ႇလႆႈၵျႃႉ တႃႇႁဝ်းတေလႆႈၵူဝ်းၵႂၢႆႇတႆႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၵဵင်းလၢဝ် မိူင်းငၢႆး ၼႃးဝၢႆ မိူင်းၼႃႉ မႃးတီႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼႃႉ ၸပ်းတၢင်းလူင်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉၶျႆးပၵၢၼ် မိူင်းၽၢင်ဢေႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပူႇၸေႃႇၵူဝ်းၵႂၢႆႇ တီႈလဵဝ်ၵူၺ်းၶႃႈ။ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၢၼ်ႈၶၢႆႇၼွၵ်ႈၶၢႆႇၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆႇၼႂ်း။ မႄႈဢၢႆႈတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႇၼၢင်းလႃႉ ပီႈၸၢႆးၶမ်းသႅင်သီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉဢေႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႉၸေႃႇၵူဝ်းၵွႆႇ တီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈထူင်ႉဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ တၢင်းပဵင်းလူင် လၵ်းတႅင်ႇၶႃႈဢေႃႈ တေတႆႈပၼ်လုၵ်ႈပႃးဢေႃႈ တႆႈပၼ်လၢၼ်ပႃး လႆႈပဵၼ်မႄႈထဝ်ႈဢေႃႈ ပေႃးၸေးလေး ၼၼ်ႉၼႃႇ ႁဝ်းႁၵ်ႉလုၵ်ႈႁၵ်ႉလၢၼ်ၼႆႉ လိူဝ်သေႁဝ်းတေလႆႈဢဝ်ငိုၼ်းၶမ်းပၼ်ၶဝ် ႁႂ်ႈလႆႈၵိၼ်လႆႈယမ်ႉ လႆႈႁဵၼ်းလိၵ်ႈႁဵၼ်းလၢႆးယဝ်ႉ။ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇ လုၵ်ႈလၢင်းလုၵ်ႈလၢၼ်ႁဝ်းၼၼ်ႉ တေဢမ်ႇလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ။ ၶဝ်ႈၵႂႃႇၵၢၼ်ၵႂႃႇၵျွင်းၵေႃႈ သြႃႇသမႃး မဵတ်ႉတႃႇဢီးလူ ပၼ်တၢင်းပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ တႃႇတီႈတေၶဝ်ႈမႃးႁႃလဵင်ႉတွင်ႉ ၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈၶိုၼ်ႈယႂ်ႇ ၼႂ်းလွင်ႈတၢင်း ႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈၶွင်ၶဝ် ႁဝ်းပဵၼ်ပေႃႈပဵၼ်မႄႈ လူဝ်ႇမေႃလုမ်းလႃးပၼ်။ ဢမ်ႇၸႂ်ႈလႄႈဝႃႈ ပွႆႇလုၵ်ႈလၢင်း ပွႆႇၵႃႈဝႃႈၵႃႈပဵၼ် ပွႆႇမိူၵ်ႈပွႆႇလိူင်ႇၵႂႃႇ လႄႇလၢဝ်းလၢမ်း ဢမ်ႇဝၵ်ႉဢမ်ႇတဝ်ႈ ဢမ်ႇႁဵတ်းႁႃပၢႆးႁူႉပၢႆးမေႃ ႁၢင်ႈႁႄႈမဵဝ်း လုၵ်ႈႁဝ်းဢမ်ႇမေႃလိၵ်ႈမေႃလၢႆး ဢမ်ႇမီးတၢင်းယဵၼ်ငႄႈ ဢမ်ႇႁူႉၵႂၢမ်းပေႃႈၵႂၢမ်းမႄႈ တႃႇလုၵ်ႈလၢင်းႁဝ်းတေတုၵ်ႉၶၵႂႃႇမိူဝ်းၼႃႈ မၼ်းၵေႃႈပဵၼ်လႆႈ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း ပိူၼ်ႈထိုင်မီးၵျွင်းမုၼ်ၸဝ်ႈ ပိူၼ်ႈထိုင်မီးၵျွင်းၵူၼ်းလမ် တႃႇတီႈတေသွၼ်ပၼ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး လိၵ်ႈလၢႆးတူဝ်တႅမ်ႈတူဝ်တွင်း ႁႂ်ႈမေႃတႅမ်ႈမေႃႁေႃး တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ ၼင်ႇႁိုဝ်သြႃႇသမႃး ဢေႃးဝႃႇတပၼ်ယဝ်ႉ လုၵ်ႈလၢင်းႁဝ်းတေမေႃႁပ်ႉၶၢမ်ႇတုင်းသုင်းသွင်ႇဢဝ်။ ႁဝ်းၽူႈပဵၼ်ပေႃႈပဵၼ်မႄႈ ငိုၼ်းၶမ်းဢုၵ်ႉၸႃႇပိၵ်ႉၸေးၵေႃႈ လူဝ်ႇႁႃလဵင်ႉၶဝ် ဢုၵ်ႉၸႃႇပိၵ်ႉၸေး တၢင်းၵိၼ်တၢင်းၼုင်ႈ တၢင်းဝႆႉတၢင်းၵႂႃႇတၢင်းပႆ တၢင်းၵိၼ်တၢင်းယမ်ႉ ၸဵမ်ၶဝ်ႈၸဵမ်ၼမ်ႉ ႁႂ်ႈမၼ်းၸေႉၸုင်ႇ ဢမ်ႇၸႂ်ႈဝႃႈ ပွႆႇႁႂ်ႈလုၵ်ႈလႆႈဢိုပ်းဢိုပ်း ဢိုပ်းၶဝ်ႈဢိုပ်းၼမ်ႉ ဢိုပ်းၵိၼ်ဢိုပ်းၼုင်ႈ ဢိုပ်းဝႆႉဢိုပ်းၵႂႃႇဢိုပ်းပႆၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ။ လုၵ်ႈလၢင်းၵေႃႈ တေၸႂ်လဵၵ်ႉၶေႃးၶူမ်ဝႃႈ ပေႃႈမႄႈၵဝ်ၼႆႉ ပေႃးဢမ်ႇႁၵ်ႉၵဝ်ၼေႃႈ ၵဝ်ပေႃးဢမ်ႇလႆႈၵိၼ် ၵဝ်ပေႃးဢမ်ႇလႆႈၼုင်ႈ ၵဝ်ပေႃးဢမ်ႇလႆႈႁဵၼ်းလိၵ်ႈႁဵၼ်းလၢႆး ၼၼ်ႉလူး ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃး ၸိူဝ်းၸႃႉပိူၼ်ႈမီးပၵ်းပိူင်ယိူင်းမၢႆ ပိူၼ်ႈၵေႃႈတေလွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈပၼ်လုၵ်ႈပၼ်လၢၼ်ယူႇတႃႇသေႇ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ၼႆႉ မိူဝ်ႈၽၢတ်ႇယၢၼ် ဢမ်ႇလႆႈယူႇပႃႈတႂ်ႈၼႂ်းမၢၵ်ႇတႃႁဝ်းယဝ်ႉၼႆၵေႃႈ ၶဝ်ၵႂႃႇတႃႇပႆတၢင်းၵေႃႈယဝ်ႉ ၵႂႃႇလႄႇၸွမ်းႁူၺ်ႈၸွမ်းလွႆၵေႃႈယဝ်ႉ ၵႂႃႇလႄႇပွႆးလႄႇလၢမ်းၵေႃႈယဝ်ႉ ၼင်ႇႁိုဝ်ၶဝ်တေဢမ်ႇမိူၵ်ႈလိူင်ႇလႄႈ ၼင်ႇႁိုဝ်ၶဝ်တေဢမ်ႇလႆႈႁူပ်ႉထူပ်းၽေးၼမ်ႉၽေးၼႂ်း ၽေးၽိၼ်းၽေးၾႆး ၽေးၽီၽေးၵူၼ်း ၽေးမၢၵ်ႇပုမ်မၢၵ်ႇပႅင်းမၢၵ်ႇထႃႈ ၵူႈသမ်ႇၵူႈလွင်ႈဢႃႈ။ ၼင်ႇႁိုဝ်လုၵ်ႈလၢင်းႁဝ်းတေလႆႈမီးၵိရိယႃႇတၢင်းပဵၼ်ၵူၼ်း ၸေႉၸုင်ႇယူႇ 32 ယိူင်ႈ 32 ပိူင်ဢႃႈ။ ၽူႈပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်းၼႆႉ ပိူၼ်ႈႁၼ်တၢင်းဢယေးယႂ်ႇလူး ပိူၼ်ႈလူလွမ်လုမ်းလႃးၸႃႉၸိူဝ်းၼႆႉ ဢူဝ်ႈ ထိုင်ၽၢင်ယၢမ်းတီႈပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ ဢႃႇယွႆႇၼမ်ၶိုၼ်ႈမႃး ပဵၼ်ထဝ်ႈဝၢၼ်ႈထဝ်ႈၼႃး လုၵ်ႈလၢင်းလုၵ်ႈလၢၼ်ၵေႃႈ ၶိုၼ်ႈယႂ်ႇတူဝ်ႈတွၼ်းယဝ်ႉ ၶဝ်ၵေႃႈတေမႃးၵူမ်ႈၵွမ်ႈၼွမ်းဝႆႈ တွပ်ႇတႅၼ်းၵုင်ႇၵုၼ်းမုၼ်ငဝ်း ၽူႈပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ ၼႆႉပဵၼ်တၢင်းၵျၢင်ႉလီၵမ်လီ ၶွင်ၶိူဝ်းတႆးႁဝ်းဢေႃႈၼေႃႈ။ ပီႈၼွင်ႉႁဝ်းၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ တႆးပၼ်ၶဝ်ပဵၼ်ပုၼ်ႈၽွၼ်းလီၼႃႇ။ ပေႃးႁဝ်းတေႁႂ်ႈၶဝ်ႁဵတ်းၵေႃႉလဵဝ် မၼ်းပႆႇၸိုဝ်ႈ မၼ်းပႆႇၸႂ်ႈၶၢဝ်းယၢမ်းၶွင်ၶဝ် ဢႃႇယွႆႇၶဝ်ၼၼ်ႉ တိုၵ်ႉလူဝ်ႇၵိၼ် လူဝ်ႇလႄႇ လူဝ်ႇၼုင်ႈ လူဝ်ႇမုၼ်း လူဝ်ႇလႄႇမူၼ်ႈလႄႇပျေႃႇ လူဝ်ႇၵိၼ် လူဝ်ႇယမ်ႉ လူဝ်ႇၼုင်ႈ လူဝ်ႇဝႆ လူဝ်ႇၵႂႃႇ လူဝ်ႇပႆ လူဝ်ႇႁူႉၸၵ်းမၢဝ်ႇ ႁူႉၸၵ်းသၢဝ်ၵၼ်ယူႇ။ ႁဝ်းပဵၼ်ပေႃႈပဵၼ်မႄႈ ႁၵ်ႉလုၵ်ႈႁၵ်ႉလၢင်းၼႆႉ ယႃႇပေလိုမ်းၶႃႈ လိူၼ်လပ်းတႆႈပၼ်သေလႄႈ ၼင်ႇႁိုဝ်ဝႃႈ မွင်ၵေႃႉပေႃးဢမ်ႇႁၼ်တၢင်းဢယေးယႂ်ႇ ပုၼ်ႉဢႃႈ ဝူဝ်းႁၢႆ မိူဝ်ႈလႂ်ၸင်ႇၵွႆႈႁူႉၸၵ်းလွမ်ႉၶွၵ်ႈ ပီႈၼွင်ႉႁဝ်းၶႃႈ။ မိူဝ်ႈလႂ်လုၵ်ႈဢမ်ႇတိၼ်ပႆႇပုတ်း မိုဝ်းဢမ်ႇပႆႇၶၢတ်ႇ မၼ်းပႆႇႁူႉၶႃႈ။ မိူဝ်ႈလႂ်ပႆႇႁၼ်ၵွမ်ႈ ၼမ်ႉတႃမၼ်းပႆႇယွႆႉ မွင်ၵေႃႉတႄႉ ၵူၺ်းၼႃႇ မွင်ၵေႃႉတႄႉ ၸိူဝ်းၸႃႉပိူၼ်ႈမီးပၵ်းပိူင်ယိူင်းမၢႆ ပိူၼ်ႈၵေႃႈတေၵႅတ်ႇၶႄႁႄႉၵင်ႈဝႆႉပၼ်။ ပေႃးၸိူင်ႉၼင်ႇၼၼ် လိူၼ်လပ်းတႆႈပၼ်လုၵ်ႈလၢင်းလုၵ်ႈလၢၼ် ၸိူဝ်းၸႃႉမွင်ၵေႃႉယူႇၼႂ်းၼႃႈၵၢၼ်တီႈမၼ်းမီးဢၼ်ႇတရႄႇဝႃႈ ၸႃႉၸိူဝ်းၼႆႉ မွင်ၵေႃႉ 24 ၼၢႆႇၼႆႉ ႁဵတ်းၵၢၼ်ၼႆႉ လၵ်း လႆႈလပ်းၼႆႉ ၵႅပ်ႉလဵဝ်ၵူၺ်းၶႃႈ 24 ၼၢႆႇ လႆႈလပ်း 4 ၼၢႆႇ ၸႃႉၸိူဝ်းၼႆႉ ႁဵတ်းၵႂႃႇႁဵတ်းမႃး ၶတ်းၸႂ်ႁႃငိုၼ်းထူၼ်ႈ ဢဝ်ၵႃးၵႂႃႇပိၼ်ႈၵႂႃႇပင်း ၶိတ်းတူၵ်းႁူၺ်ႈတူၵ်းလွႆ ၵႂႃႇၽႃႇသႂ်ႇပိူၼ်ႈ ပိူၼ်ႈၽႃႇသႂ်ႇႁဝ်း ဢမ်ႇၽႃႇပိူၼ်ႈ ပိူၼ်ႈၽႃႇသႂ်ႇႁဝ်း ၵမ်းလိုၼ်းသုတ်းမႃး လုၵ်ႉလႆႈလူႉလႆႈသုမ်းယဝ်ႉၼႄႇ ၸင်ႇၵွႆႈမႃးပွင်ႇၸႂ်။ မွင်ၵေႃႉလႆႈလုမ်းလႆႈသုမ်းယဝ်ႉ ၵေႃႈဢမ်ႇပႆႇပွင်ႇၸႂ်ၵေႃႈမီး။ မၼ်းၵဵဝ်ႇလူၺ်ႈဝူတ်ႈၵၢမ်ႇၶွင်ၽႂ်မၼ်း။ ပေႃးၸိူင်ႉၼင်ႇၼၼ် ၵၢၼ်တီႈႁဝ်းလႆႈၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း ပဵၼ်ပုၼ်ႈၽွၼ်းလီၼႃႇၶႃႈ။ မွင်ၵေႃႉပိူၼ်ႈပွင်ႇၸႂ်တႄႉ တိုၵ်ႉပဵၼ်မၢဝ်ႇပဵၼ်သၢဝ်ယူႇၵေႃႈယဝ်ႉ တိုၵ်ႉတႄႇၼႃႈႁိူၼ်းမႃးၵေႃႈယဝ်ႉ ဢူဝ်ႈ ၽူဝ်ႁဝ်းႁပ်ႉၵိၼ်ၸၢင်ႈႁေႃႈၵႃးတႃႇသေႇၼေႃႈ ၵူဝ်မၼ်းလႆႈႁူပ်ႉထူပ်းၽေးၼေႃႈ ၼင်ႇႁိုဝ်မၼ်းတေၵႃႉဢွင်ႇၶၢႆမၢၼ် ၵေႃႉတီႈပဵၼ်မေးၼၢင်းပိူၼ်ႈ ပိူၼ်ႈၵေႃႈပုၵ်ႉၸေႃႇမႃးတႆႈပၼ်လူး။ မႃးတႆႈပၼ်ယဝ်ႉ ၽူဝ်ၵေႃႈႁဵတ်းတေႃႇၵေႃႇမၢၼ် ၵႂႃႇတႃႇပႆတၢင်းၵေႃႈ လွတ်ႈၽေးလွတ်ႈလၢင်ႇ ၽေးၵၢင်ႉယၢၼ်ၵၢင်ႉ လႆႈတေႃႉငိုၼ်းၶမ်းၶဝ်ႈႁိူၼ်းၶဝ်ႈယေး။ မွင်ၵေႃႉမေး သူပ်းၼမ်ၵႂၢမ်းယၢဝ်း ယဝ်ႉၵေႃႈၶီႈထီႇထႅင်ႈ ပႂ်ႉထႃႈၵိၼ်ဢဝ်ၵေႃႉတီႈပဵၼ်ၽူဝ်မဵဝ်းလဵဝ် တႃႇတီႈတေတႆႈတဵၼ်းတႆႈဢၢင်း သူးတွင်းတိူင်ႇၵူဝ်းၵႆႇ ၼပ်ႉယမ် သူးတွင်းတိူင်ႇပၼ် ၽူဝ်ဢမ်ႇႁဵတ်းလႄႈ ၵူဝ်လႆႈသဵင်ႈ။ မၼ်းမီးမႃးၵေႃႉၼိုင်ႈၶႃႈ။ ပဵၼ်ၼင်ႇၼႆဢႃႉ ၽူဝ်တေပုၵ်ႉၸေႃႇ ဢမ်ႇပၼ်တႆႈ၊ ၽူဝ်တေၵႂႃႇပုၵ်ႉၸေႃႇ ဢမ်ႇပၼ်ၵႂႃႇ၊ ၽူဝ်တေတႆႈ ဢမ်ႇပၼ်တႆႈ။ ၵမ်းလိုၼ်းသုတ်းမႃး မိူဝ်ႈၽွင်းယၢမ်းတိုၵ်ႉတွင်ႉမႃး ၸမ်တေၵိူတ်ႇမႃး ၽူဝ်ၵေႃႈလႆႈၵႂႃႇႁူပ်ႉထူပ်းၺႃး ၵႃးပိုၼ်ႉၽႃႇသႂ်ႇ၊ ၽူဝ်ၵေႃႈလႆႈလူႉႁၢႆတၢႆပႅတ်ႈ သဵင်ႈၵၢမ်ႇသုတ်းမုၼ်ၵႂႃႇ ပူတ်းဝူတ်ႈပူတ်းၵၢမ်ႇ တၢင်းတီႈမေးဢမ်ႇပၼ်ပုၵ်ႉၸေႃႇၵူဝ်းၵႆႇသေ ၵမ်းလိုၼ်းသုတ်းမႃး တၢင်းတုၵ်ႉၶ တူၵ်းသႂ်ႇၽႂ်၊ တူၵ်းသႂ်ႇၵေႃႉတီႈပဵၼ်မေးၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ဢမ်ႇမီးၵေႃႉႁႃလဵင်ႉသေလႄႈ လႆႈလဵင်ႉလုၵ်ႈယူႇၵေႃႉလဵဝ် ၸွင်ႇႁၼ်ၶႃႈ။ ၵမ်းလိုၼ်းသုတ်းမႃး ဝူဝ်းႁၢႆ ၸွင်ႇၵွႆႈလွမ်ႉၶွၵ်ႈ မၼ်းၸွင်ႇပဵၼ်ပုၼ်ႈၽွၼ်းလီႁိုဝ် ဢၼ်ၼႆႉၵေႃႈ ဝူၼ်ႉဢဝ် ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ဢသၢၵ်ႈသၢႆၸႂ် တၢင်းပဵၼ်ၵူၼ်း ၽိူဝ်ႇၽိူဝ်ႇတေမႃးၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈ မေႃယၢင်ႈမေႃပႆ ၼႂ်းၵမ်ႇၽႃႇလေႃးၵ ၵူၼ်းၼိုင်ႈၵေႃႉ မၼ်းဢမ်ႇၸႂ်ႈငၢႆႈငၢႆႈ။ ပေႃးလႆႈလူႉလႆႈသုမ်းၵႂႃႇယဝ်ႉ ဢဝ်ငိုၼ်းၶမ်းၵႃႈၶၼ်တၢၼ်ႇ ၽူဝ်ယႂ်ႇလူင်တၢၼ်ႇလႂ် တေမႃးသိုဝ်ႉဢဝ် ဢသၢၵ်ႈသၢႆၸႂ် လုၵ်ႈလၢင်းလုၵ်ႈလၢၼ် ၵေႃႉတီႈပဵၼ်ၽူဝ် ၵေႃႉတီႈပဵၼ်မေး မၼ်းဢမ်ႇလႆႈၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈၼႆႉ လွႆးပႅတ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်ၸိူဝ်ႉၸႃႉပဵၼ်ၼႃႈ တၢၼ်ႇလီလႆႈလူႉႁၢႆတၢႆပႅတ်ႈ သဵင်ႈၵၢမ်ႇသုတ်းမုၼ်ၵႂႃႇပႅတ်ႈၵၼ် မွၵ်ႈလႆႈၸဵပ်း တၢၼ်ႇၸဵပ်းၼမ် ၼင်ႇႁိုဝ်တေလႆႈၸဵပ်းဢေႇ ပေႃးဢမ်ႇလႆႈၸဵပ်း ဢမ်ႇလႆႈလူႉလႆႈသုမ်း။ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေယူႇၸွမ်းၵၼ် မူၼ်ႈမူၼ်ႈပျေႃႇပျေႃႇ ႁဵတ်းတေႃႇၵေႃႇမၢၼ်ႇ သင်ႇတၼ်းယၼ်ၶိုၼ်ႈ ၶိုၼ်ႈယႂ်ႇမၢၵ်ႈမီး တူဝ်ႈတွၼ်း ယုၵ်ႉယွင်ႈတၢင်းပဵၼ်ယူႇၶိူဝ်းတႆး ၸွမ်းၵၼ်ၼေႃႈ။ မိူၼ်ၼင်ႇပီႈၼွင်ႉတၢင်းပဵင်းလူင် လၵ်းတႅင်ႇၶႃႈ ပုၵ်ႉၸေႃႇၵူဝ်းၵႆႇလႆႈ သႅင်ၸိၼ်းၸႅင်ႈၸေးသုတ်းမႃး ပိုတ်ႇၽူႈယူႇတီႈႁိူၼ်းမႄႈထဝ်ႈၵီႇထူဝ်ႇ ၽူးႁၢင်ဝၢၼ် ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး။ ပီႈၼွင်ႉမိူင်းပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပေႃးၼႂ်းဝဵင်းဝဵင်းႁႅင်ၵေႃႈ မိူဝ်းပုၵ်ႉၸေႃႇလႆႈတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၶႃႈ။ ပီႈၼွင်ႉတၢင်းဢၼ်ၼႆႉၶႃႈၼေႃႈ တၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸေႃႇၵူဝ်းၵႆႇလႆႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်း ပူင်ၼမ်ႉမႆႉ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ငိုၼ်း ဢၼ်ဝႃႈၼၼ်ႉ ပၢၼ်ပဵၼ်ၵူၼ်းႁဝ်းၶႃႈ ၸိူဝ်ႉၶိူဝ်းတႆးႁဝ်းၶႃႈၼၼ်ႉ ပေႃးမီးငိုၼ်းၼမ်ၵေႃႈ ပိူၼ်ႈယူႇၸမ်ၶႃႈ။ ပေႃးမီးငိုၼ်းဢေႇၵေႃႈ ပိူၼ်ႈဢမ်ႇလႄႇႁႃႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးငိုၼ်းငၢၵ်ႈၵေႃႈ ပိူၼ်ႈၵေႃႈပွင်ႇဝႃႈ ပဵၼ်တၢင်းၵူၼ်းယၢၵ်ႈယဝ်ႉ ပဵၼ်ၵူၼ်းယၢၵ်ႈ ၵူၼ်းၽၢၼ် ၵူၼ်းယၢၵ်ႈယဝ်ႉ။ ပေႃးငိုၼ်းယၢၼ်ၵေႃႈ ပဵၼ်ၵူၼ်းၽၢၼ်ၶႃႈ။ ပေႃးငိုၼ်းယူတ်းၵေႃႈ ပဵၼ်ၵူၼ်းႁူတ်းယဝ်ႉ ပီႈၼွင်ႉႁဝ်းၶႃႈ။ ပေႃးငိုၼ်းၵွတ်ႇၵေႃႈ ၽႃႈႁူမ်ႇၵေႃႈ ပွတ်းၸွမ်းမႃး။ ႁႃငိုၼ်းသုၼ်ႇၵေႃႈ လႆႈၼွၼ်းဢုၼ်ႇၶႃႈ။ ႁႃငိုၼ်းလႆႈၵေႃႈ လွတ်ႈတၢင်းမႆႈ။ ၼႆႉပဵၼ်တၢင်းပဵၼ်ယူႇ ၶွင်ပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈ။ ငိုၼ်းၶမ်း ဢေႃႈ ငိုၼ်းၶမ်း ဢေႃႈ ငိုၼ်းၶမ်း ဢေႃႈၶႃႈ ၸူမ်းတႄႉတႄႉၶႃႈ ငိုၼ်းၶမ်း ပီႈၼွင်ႉႁဝ်းၶႃႈ။ ပေႃးမီးငိုၼ်းၶမ်း ၸွင်ႇမီးပီႈၼွင်ႉ၊ ပေႃးမီးငိုၼ်းၶမ်း ပိူၼ်ႈမႃးတၢၼ်ႇႁဝ်းပဵၼ်ပီႈပဵၼ်ၼွင်ႉ။ မၼ်းပဵၼ်ထမ်ႇမတႃႇ ပၢၼ်ပဵၼ်ၵူၼ်း။ ပေႃးၸိူင်ႉၼင်ႇၼၼ် တၢင်းသေႃႇသူၼ်းယိပ်းယိုၼ်ႈ တၢင်းသႅင်ႇၽႆး တၢင်းႁိူဝ်ႈႁိူင်းပိူင်သႂ် ပၼ်ပီႈၼွင်ႉတႆးႁဝ်းၶႃႈ။ ၸေႇတၼႃႇႁႂ်ႈပီႈၼွင်ႉႁဝ်းၶႃႈ လႆႈမီးတၢင်းတူင်ႉၼိုင် လႆႈၶိုင်ပွင်ဢဝ်ပိင်ႇၺႃႇ လွင်ႈသိၼ် လွင်ႈသမႃႇထိ ပိင်ႇၺႃႇ တႃႇပီႈၼွင်ႉတႆး တေၶိုၼ်ႈယႂ်ႇတူဝ်းတွၼ်းသေလႄႈ ဢမ်ႇလႆႈမီးၽွင်းယၢမ်း တႃႇတီႈတေလႆႈႁဵတ်းဝူတ်ႈႁဵတ်းၵၢမ်ႇ ၶၢမ်ႇဝူတ်ႈၶၢမ်ႇၵၢမ်ႇႁင်း ၽႂ်လႂ်ၼႂ်းပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ ပုၵ်ႈၸေႃႇလႆႈတီႈလဵဝ်ၵူၺ်းၶႃႈ တၢင်းလၢၼ်ႇ 2 တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ဢေႃႈ ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးဢေႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇတီႈလဵဝ်ၵူၺ်းၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈ ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ။ လဵၼ်ႇႁႃႈၸၵ်းသၢၼ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶျႆးၶႃႈ ဝၢၼ်ႈလၢႆးတႃႈလေႃႉၶႃႈ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇ ဝၼ်းသုၵ်းၼႆၵေႃႈ တႃႇဝုၼ်ႇပုၼ်ႈၽွၼ်း တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းတႅၵ်ႉ ထူင်ပႅၵ်ႉတိုၵ်းပႅၵ်ႉဝႆႉ ႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိတ်ႉၸေးၵေႃႈယဝ်ႉ ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်း ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း ပိူၼ်ႈလႄႇၵၼ်ငိူင်ႉဝႄႈ သီမူၼ်ႈထဝ်ႈမူၼ်ႈၼုမ်ႇလႄႈ သီၵမ်ႇထဝ်ႈ ပေႃးႁႂ်ႈမီးတင်းလွင်ႈၵဵဝ်ႇလူၺ်ႈလွင်ႈဢႃႇၼႃႇဢမ်းၼၢတ်ႈ ဝႃႇသၼႃႇ ဢၼ်ဝႃႈၼၼ်ႉ တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ လႄႇၵၼ်သုင်ႇသွင်ႇၸႂ်ႉ သီၼမ်ႉထၢၼ်ၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ၼႂ်းထူင်ၼႂ်းထူင် တီႈႁွမ်ပွင်းၼမ်လိူင်ႇလႆႈၸွမ်းမႃး လႄႇၵၼ်သုင်ႇသွင်ႇၸႂ်ႉ သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ ပေႃးႁႂ်ႈမီးတင်းမဵတ်ႉတႃႇတြႃး ယူႇလူၺ်ႈၵၼ်ဢေႃႈ။ ၽႄပၼ်ၵၼ်ၵိၼ်ၵၼ်ၼုင်ႈ ဢမ်ႇသိူင်ႇသိမ်းၵိၼ်တေႃႇၵၼ် မီးမဵတ်ႉတႃႇဢီးလူတေႃႇၵၼ်ၼၼ်ႉတႄႉ ပိူၼ်ႈလႄႇၵၼ်သုင်ႇသွင်ႇၸႂ်ႉ သီၶဵဝ် သီလိူင် ယဝ်ႉၵေႃႈ သီလမ် ပဵၼ်ၵူၼ်းဝၼ်းသွၵ်ႉၵျႃႇ။ ၵူၼ်းဝၼ်းသွၵ်ႉၵျႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢင်ႇၵႃႇ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇဝၼ်းသဝ်။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ ပီႈၼွင်ႉတၢင်းလမ်းပၢင်း ပွင်ႇၸႂ်လီ ပိူၼ်ႈၵျၢင်ႉလီၵမ်လီ ဝႃႇသၼႃႇထိုၵ်ႈ ၵုသူဝ်ႇထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပိူၼ်ႈလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆႇတႆႈ လႆႈယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး တင်းၽူဝ်တင်းမေး ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် လႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတီႈသႅင်ႇမေႇပႃႇမႃႇလီႇ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈ ၶိုၼ်ႈၵႃးၵႂႃႇတီႈမႄႈထႃႉ တၢင်းႁၢင်ႈၶျတ်း တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင်ၶႃႈဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈ မိူဝ်ႈၽုၵ်ႈၼႆႉ တႆႈပႅတ်ႈၵၢင်ၼႂ် လႆႈၵၢင်ၶမ်ႈလီၶႃႈၼေႃႈ။ ၸိူဝ်းၸႃႉပဵၼ်ထဝ်ႈဝၢၼ်ႈထဝ်ႈၼႃး ႁဝ်းတေၵႂႃႇၵၢၼ်ၵႂႃႇၵျွင်းၵေႃႈ တႆႈၵၢင်ၶမ်ႈ ႁဝ်းလူဝ်ႇပႂ်ႉႁိူၼ်းၵၢင်ၶမ်ႈၼေႃႈ။ ၸိူဝ်းၸႃႉပဵၼ်မၢဝ်ႇသၢဝ် တႃႇတီႈတေၵႂႃႇလႄႇပွႆးလႄႇလၢမ်း ဢဝ်လုၵ်ႈလၢင်းလုၵ်ႈလၢၼ် ၵႂႃႇပွႆးၵႂႃႇလၢမ်း ႁဝ်းၵေႃႈတႆႈၵၢင်ၼႂ် တႃႇဝုၼ်ႇပုၼ်ႈၽွၼ်းၵၢင်ၶမ်ႈ ႁဝ်းၵေႃႈတေႁႂ်ႈၵူၼ်းထဝ်ႈပႂ်ႉႁိူၼ်းသေလႄႈ ၸိူဝ်းၸႃႉမၢဝ်ႇသၢဝ်ၵူၼ်းၼုမ်ႇၵေႃႈ ပႃးၵၼ်ၵႂႃႇလႄႇပွႆးလႄႇလၢမ်းၵၼ် ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈၼႆႉ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ။ ဝဵင်းၶုၼ်ယူမ်း ၵႂၢင်ႈယႂ်ႇတၢင်ႇလႂ် ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ပုၵ်ႈၸေႃႇတီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ ႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်ၶွင်မႄႈထဝ်ႈယုင်ႇၵေႃႈလႆႈ၊ ၵပ်းသိုပ်ႇတီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃဢေႃႈ။ မႃးၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃႈ။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၸၼေႇ ဝၼ်းသဝ် တီႈ 30 ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပဵၼ်ဝၼ်းလိုၼ်းသုတ်းၶႃႈ။ ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 12 လွင်ႈ 15 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢၼ်ႈမျၢတ်ႈ ပီပိုင်ႈပီယိင်း ယူႇတီႈၵျွင်းဝတ်ႉၽြႃးသိင်ႇ ၶႄႇၵၢင်ၶူးမိူင်း ဝဵင်းၵဵင်းမႂ်ႇ တီႈႁဝ်းၶႃႈၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလိုၼ်းသုတ်း ၶွင်လိူၼ်ႁူဝ်တီႈ 11 မိူဝ်ႈၽုၵ်ႈပဵၼ်ဝၼ်းလိုၼ်းသုတ်း လိူၼ်လိုၼ်းသုတ်း ဝူင်ႈလိုၼ်းသုတ်း ပီလိုၼ်းသုတ်း ၼႂ်းသၵ်ႉၵရဵတ်ႈပီတႆး 2118 ၼီႈ ၶွင်ပီႈၼွင်ႉတႆး။ မိူဝ်ႈၽုၵ်ႈၼႆႉ တေၸွႆႈၵၼ်သိုပ်ႇသူင်ႇပီၵဝ်ႇ ႁူမ်ၸူမ်းႁပ်ႉတွၼ်ႈပီမႂ်ႇတႆး။ ပီႈၼွင်ႉတႆးႁဝ်း ၵႂႃႇပွႆးၵႂႃႇလၢမ်း ၵႂႃႇတီႈၼၼ်ႈတီႈၼႆႈ ပႆတႃႈပႆတၢင်း ၵေႃႈသတိပႃးၼေႃႈ လွင်ႈၽေးၵိုင်ႉၵၢင်ႉ ၽေးလူတ်ႉလႃးၵႃးၶီႇဝႃႈ ၵူဝ်လႆႈလူႉသုမ်း ဢုၵ်ႉၸႃႇပိၵ်ႉၸေးႁိူၼ်းယေး ယႃႇပေႁႂ်ႈၼႃႈႁိူၼ်းတႃယေး လႆႈတႅၵ်ႇယၢႆႈၵၼ်။ ႁဝ်းမီးၽူဝ်မီးမေးယဝ်ႉၼႆၵေႃႈ မီးၼမ်ႉၸႂ်တၢင်းႁၵ်ႉတၢင်းပႅင်း မဵတ်ႉတႃႇဢီးလူတေႃႇၵၼ်။ ဢမ်ႇၸႂ်ႈလႆႈဝႃႈ ၵေႃႉၼိုင်ႈပေႃးတေဢဝ်ထႅင်ႈ ဢဝ်သွင်ဢဝ်သၢမ်ၵႂႃႇ ဝၼ်းတႃႇမိူဝ်းၼႃႈ။ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ မေႃၸႂ်ႉပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ တူဝ်ၸဝ်ႈၵဝ်ႇသေလႄႈ ဢွၼ်ႁူဝ်ထူဝ်းတၢင်း ႁႂ်ႈၼႃႈႁိူၼ်းတႃယေး ပီႈၼွင်ႉတႆး ၶိုၼ်ႈယႂ်ႇတူဝ်းတွၼ်းမၼ်ႈၵိုမ်းၵၼ်ၵႂႃႇၼႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼႆႉ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၵၢင်ၼႂ်လႆႈၵၢင်ၶမ်းလီ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း လွႆၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈ။ ပီႈၼွင်ႉတၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပုၵ်ႈၸေႃႇၵူဝ်းၵႂႆႇ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း ပီႈၼွင်ႉမိူင်းၵိုင် တၢင်ႉယၢၼ်း ၸိူဝ်းၼႆႉၼေႃႈ။ ပီႈၼွင်ႉတၢင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၶႃႈ လႅၼ်လိၼ်တႆးလႄႈထႆး ပုၵ်ႈၸေႃႇတီႈၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်ၶႃႈဢေႃႈ။ ၵဵင်းတွင်း ၵႃလိ ၶုၼ်ႁိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ တီႈၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူင်းတႆးၵေႃႈ တႆႈပႅတ်ႈၵၼ်မိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ လိူၼ်လပ်းၶိူဝ်းတႆးႁဝ်း ဢမ်ႇလႄႇၵၼ်ႁဵတ်းႁႅၵ်ႈ ၵဵဝ်ႇလူၺ်ႈမင်ႇၵလႃႇလီ မင်ႇၵလႃႇမျၢတ်ႈ ၸဵမ်ဝၼ်းပုၵ်ႈႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵႄႈၼႃႈႁိူၼ်း ၶႂၢၵ်ႈတၢင်းမၢၵ်ႈမီး ၸီးပွႆးယေးၵေႃႈယဝ်ႉ တေၸႃႉဝၢၼ်ႇၵႃႈသွမ်ႈၼႃး ၵဵဝ်ႇၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈၵေႃႈယဝ်ႉ ပိူၼ်ႈလႄႇၵၼ်ၶိူဝ်းတႆးၼႂ်းလိူၼ်လပ်း ဢမ်ႇလႄႇၵၼ်တေၸႃႉႁဵတ်းႁႅၵ်ႈ။ ၵူၺ်းၼႃႇ ပိူၼ်ႈလႄႇၵၼ်သၢႆႇၶူၼ်ႁူဝ်ပႅတ်ႈ သုၵ်ႈၶူၼ်ႁူဝ်ပႅတ်ႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ် တႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်း တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ် မိူဝ်ႈၽုၵ်ႈယႃႇပေလႆႈၵၢတ်ႈလႆႈၵျႃႉၼေႃႈ။ ၵူၺ်းၼႃႇဝႃႈ တၢင်းတီႈဢမ်ႇလီမၼ်းတူၵ်းသႂ်ႇတီႈၼႃး ဢမ်ႇလီတေၸႃႉသွင်ႇၼမ်ႉၼႃး ထွင်ႇၼမ်ႉၼႃး တေၸႃႉႁႅၵ်ႈထႆၼႃး သွမ်ႈၼႃး ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈႁေႃၶမ်း ဢမ်ႇလီမီးပွႆးယႂ်ႇပွႆးလူင် ၼႂ်းႁေႃၶမ်း ၶႂၼ်ၽႂ်ပၢႆႈႁွင်ႉၶႂၼ်ၶႂၼ်မႃး။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းၽီၵိၼ်ၽီပႃး ဢမ်ႇလီမီးမႃႇသႃႇပၢင်သွမ်း ၽင်ၽီၽဝ်ၽီ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈပႆႇလီ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈပႆႇလီ ၸႃႉၸိူဝ်းၼႆႉလီငိူင်ႉဝႄႈ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈၼႆႉ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တႆႈဢဝ်ၶိုၼ်း သူးတွင်းတိူင်ႇဢဝ်တၢင်းယူႇလီမၢၵ်ႈမီး သုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်းၵၼ်ၵေႃႈ သူးတွင်းတိူင်ႇၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 1 တေငဝ်ႈၶဝ်ႈၼႂ်းလိူၼ်ၸဵင်မႂ်ႇ ၶိုၼ်ႈ 1 ၶမ်ႈ ပီႈၼွင်ႉတႆး ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၶႅၼ်းတေႃႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းတိူင်ႇ သၼ်ႇတၵၢင်ႇၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈယွၼ်းသူးတွင်းထိုင် ႁဵတ်းႁၢင်ႈသၢင်ႈပွင်မႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ၶႅၼ်းတေႃႈပဵၼ်ထွၵ်ႈမျႃႉထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈၼၼ်ႉ ႁူပ်ႉထူပ်းထိုင်ၺႃး သၼ်တြႃးမၵ်ႉ တြႃးၽူဝ်ႇ တြႃးၼိပ်ႉပၢၼ်ႇ တြႃးမျၢတ်ႈမဝ်ႇၵႃႈ တၢင်းၵဵဝ်ႇၸႃးပီႈၼွင်ႉႁဝ်းၶႃႈ ၵမ်ႇၸတႃႇဝႃႇသၼႃႇ တီႈမီးတၢင်းမဵတ်ႉတႃႇတြႃးသေလႄႈ တီႈမီးတၢင်းသိုဝ်ႈယူဝ်းတေႃႇတူဝ်ၸဝ်ႈၵဝ်ႇ ၼႃႈႁိူၼ်းတႃယေး သြႃႇသမႃး ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ ႁူပ်ႉထူပ်းၺႃး ပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်ႇ တိူင်ႇၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ပၢၼ်ပဵၼ်ၵူၼ်းၼႆႉ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႈသြႃႇမျွၵ်ႈ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။